ၶၢဝ်ႇငၢဝ်းၼႂ်းမိူင်းထႆးၵေႃႈ ဢမ်ႇပေႃးၶႂ်ႈလီယဝ်ႉဢိူဝ်ႈ။ တင်းၼႂ်းမိူင်းထႆးၵေႃႈ တင်းမိူင်းၵမ်ႇပူးၶျႃးလႄႈ မိူင်းထႆးၵေႃႈ ဢၢပ်ႈတေၶႂ်ႈမီးပၢင်တိုၵ်းၵၼ်ထႅင်ႈယဝ်ႉ။ ယွၼ်ႉပိူဝ်ႈသင်လႃႇၼႆ မိူင်းၵမ်ႇပူးၶျႃး သိုၵ်းၵမ်ႇပူးၶျႃးၵေႃႈ မိူၼ်ၸိူင်ႉဢမ်ႇၶႂ်ႈယုတ်း ဢမ်ႇၶႂ်ႈလိုဝ်ႈၶႂ်ႈယင်ႉဢႃႈ ၶႂ်ႈပိုတ်ႇပၢင်တိုၵ်းတေႃႇ တပ်ႉသိုၵ်းထႆးယူႇတိၵ်းတိၵ်းဢႃႈၼေႃႈ။ တင်းတင်းတီႈမိူင်းၵမ်ႇပူးၶျႃးၼႆႉ ဢဵၼ်ႁႅင်းၵေႃႈ ဢမ်ႇတၢၼ်ႇမိူင်းထႆး။ ၵၢၼ်တေႃႇသူႈ ၵၢၼ်ပိုတ်းယိုဝ်းၶွင်ၶဝ်ၵေႃႈ ႁႂ်ႈပေႃးၵႄႈၶႅၼ်ႇမိူၼ်မိူင်းထႆးၵေႃႈ ဢမ်ႇပေႃးမီး။ ၵူၺ်းတႄႉဝႃႈ သိုၵ်းၵမ်ႇပူးၶျႃးၼႆႉ ၶဝ်ဢၵူဝ်းတၢင်းႁၢႆႉ တၢင်းယၢင်ႇ မႅၼ်ႈႁႅၼ်ႇၶွင်ၶဝ် ပဵၼ်ၸိူင်ႉၼၼ်ၼေႃႈ။ သေ ၶႂ်ႈၵဝ်း ၶႂ်ႈသေ သေႃႇၶျူၼ်း ႁႂ်ႈပဵၼ်ပၢင်တိုၵ်းႁႂ်ႈလႆႈဢႃႈ။ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းၵေႃႈ မိူၼ်ၸိူင်ႉဝႃႈ တေႃႇပေႃးထိုင်ပွႆးသွၼ်းၼမ်ႉ ပွႆးလိူၼ်ႁႃႈၼႆႉတႄႉ ဢၢပ်ႈတေၽၢႆႇမိူင်းၵမ်ႇပူးၶျႃးၵေႃႈ ဢၢပ်ႈတေပိုတ်ႇပၢင်တိုၵ်းတေႃႇမိူင်းထႆးယဝ်ႉၼႆၼေႃႈ။ ပိုတ်ႇပၢင်တိုၵ်းမိူဝ်ႈလႂ်ၵေႃႈ လွင်ႈၵၢၼ်လူႉသုမ်းလႄႈ ၵၢၼ်လူႉလႅဝ် ၵၢၼ်တၢႆတင်းၶဝ်ၼႆႉၵေႃႈ တိုၼ်းတၢႆၼမ်ယူႇယဝ်ႉ။ ၵူၺ်းၵႃႈ မိူင်းၵမ်ႇပူးၶျႃးၼႆႉ ၵူၼ်းမိူင်းလႄႈ တပ်ႉသိုၵ်းၸၼ်ႉဢွၼ်ႇႁဝ်းၼေႃႈ ၸၼ်ႉပႃႈတႂ်ႈဢႃႈ ထုၵ်ႇၺႃးတပ်ႉ ထုၵ်ႇၺႃးၽူႈဢွၼ်ႁူဝ်ၶဝ် လွၵ်ႇၼႆႉၼေႃႈ ယွၵ်ႇလႅၼ် ယႃႉၵဝ်းႁႂ်ႈၶဝ်မႃးတၢႆ ၼႆၶႃႈ။ ၽူႈဢွၼ်ႁူဝ်ၸိုင်ႈမိူင်းၶဝ်ၼၼ်ႉလႄႈ ၽူႈဢွၼ်ႁူဝ်ၸိုင်ႈမိူင်းၶဝ်ၼၼ်ႉလႄႈ လွၵ်ႇပေႃႈမႄႈၵူၼ်းမိူင်း ယွၵ်ႇလႅၼ်ပေႃႈမႄႈၵူၼ်းမိူင်းလႄႈ တင်းတပ်ႉသိုၵ်းၸၼ်ႉပႃႈတႂ်ႈၶဝ် မႃးတၢႆ။ ပေႃးတၢႆၵႂႃႇယဝ်ႉၼႆ ပုၼ်ႈတႃႇတေဢဝ်မႃး ဢဝ်တၢင်းၸွႆႈလိူဝ်လႄႈ တၢင်းလွင်ႈၸွႆႈထႅမ်ၼႆၶႃႈၼေႃႈ။ လွင်ႈၵၢၼ်ၸွႆႈထႅမ် ၵူႈၸိူဝ်ႉၸိူဝ်ႉ ၵူႈလွင်ႈလွင်ႈၵေႃႈ ဢေႇၼႃႇ ဢမ်ႇၵိုင်ႇတၢၼ်ႇတၢင်းဢသၢၵ်ႈၵူၼ်း တီႈဢဝ်တၢႆသေဢိတ်းၼႆၶႃႈၼေႃႈ။ ဢၼ်ႁဝ်းၶႃႈၶႂ်ႈႁၼ်ၵၼ်ၼေႃႈ ၼႂ်းၶၢဝ်ႇၼႂ်းငဝ်း ၼႂ်းမိူင်းထႆးၼႆႉၵေႃႈ လီၶႂ်ႈၶူဝ်တႄႉၼႆၶႃႈ။ လွၵ်ႇငိုတ်ႈၵူၼ်းမိူင်းၶဝ် လွၵ်ႇငိုတ်ႈၵႃးယွၵ်ႇလႅၼ်ပႃးဝႃႈ ဢွင်ႇပေႉၵႃႈၼၼ်ႉ ဢွင်ႇပေႉၵႃႈၼႆႉ သိုၵ်းထႆးတၢႆၵႃႈၼၼ်ႉ သိုၵ်းထႆးတၢႆၵႃႈၼႆႉ တီႈတႄႉၶဝ်ပဵၼ်ၽၢႆႇၶဝ်ၼေႃႈ တၢႆ တၢႆလၢႆပၢၵ်ႇတူၺ်း လၢႆပၢၵ်ႇလၢႆႁဵင် မၼ်းပဵၼ်ၸိူင်ႉၼႆၶႃႈ။ ၵူၼ်းမိူင်းၶဝ် ၵူၼ်းမိူင်းၶဝ်ၵေႃႈ ၵမ်ႈပႃႈၼမ်ၵေႃႈ ဢမ်ႇမေႃတူၺ်းၶၢဝ်ႇတူၺ်းငဝ်း ယဝ်ႉၵေႃႈ သမ်ႉယုမ်ႇငၢႆႈ ယုမ်ႇၸိူဝ်းဢၼ်ပဵၼ်ၶၢဝ်ႇပွမ် ၶၢဝ်ႇၽၢင် ယဝ်ႉၵေႃႈ ၵူၼ်းဢၼ်မီးၸၼ်ႉမီးဢယႃႇ ၽၢႆႇၼိူဝ်ၽူႈဢွၼ်ႁူဝ်ၸိုင်ႈမိူင်းၶဝ်ၵေႃႈ ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈၶၢဝ်ႇပွမ် ၶၢဝ်ႇပႅတ်ႉလႅၼ် ၶၢဝ်ႇပွမ် ၶၢဝ်ႇၽၢင်ၼႆႉ ယွၵ်ႇလႅၼ်ၵူၼ်းမိူင်းၶဝ်ၵေႃႈ ယုမ်ႇတႄႉ ယုမ်ႇတႄႉ။ ၽၢႆႇမိူင်းထႆးတႄႉ တူဝ်ၸႂ်တႄႉ ဢမ်ႇၶႂ်ႈႁဵတ်းပၢင်တိုၵ်းၼႆၶႃႈၼေႃႈ။ ၵူၺ်းၵႃႈ ၶၢမ်ႇၵူဝ် ပေႃးႁဵတ်းပၢင်တိုၵ်းမိူဝ်ႈလႂ်ၵေႃႈ မၼ်းၵေႃႈ ၵူၼ်းမိူင်းမႆႈၸႂ်ၼၼ်ႉၼႃႇ။ ၵူၺ်းၵႃႈ ၵမ်ႇပူးၶျႃးတႄႉ ၶဝ်သမ်ႉဝႃႈၼၼ်ၼေႃႈ။ ၵူၼ်းမိူင်းၶဝ် ၶဝ်ဢမ်ႇဢဝ်ၸႂ်သႂ်ႇဢႃႈ။ ၶႂ်ႈပဵၼ်ႁိုဝ်ပဵၼ်ဢႃႈ။ ပေႃးပဵၼ်ပၢင်တိုၵ်းမိူဝ်ႈလႂ်ၼႆ ၶဝ်ဢဝ်ၶိူင်ႈၵွင်ႈၵၢင်ႇ မၢၵ်ႇလူင်မၢၵ်ႇဢၼ်ႁႅင်းယႂ်ႇၸိူဝ်းၼႆႉၼေႃႈ ၵႂႃႇယူႇၼႂ်းဝၢၼ်ႈၵူၼ်းၼေႃႈ ဢဝ်ၵူၼ်းမိူင်းႁဵတ်းႁူဝ်ႉ ဢၼ်ၼႆႉလၢႆလၢႆ ၵႂႃႇယူႇၼႂ်းၵျွင်းမုၼ်ၸဝ်ႈဢႃႈ။ ဝႃႈပေႃးဝႃႈၽၢႆႇမိူင်းထႆး တူၺ်းသွပ်ႇ မႅၼ်ႈၺႃးဝႃႈ မၢၵ်ႇလူင်ဢၼ်ပွႆႇမႃးၽၢႆႇမိူင်းထႆးၼႆႉ မၼ်းယူႇတီႈလႂ်ၼႆ ပိူၼ်ႈတေၶိုၼ်းတူဝ်ႈတွပ်ႇၶိုၼ်းၼၼ်ႉၼႃႇ။ ၶဝ်တွင်းဝႃႈ ၼႅတ်ႈဢဝ်ၵႂႃႇပွႆႇၼႂ်း ၵႂႃႇတင်ႈဝႆႉၼႂ်းဝၢၼ်ႈၵူၼ်း ၵႂႃႇပၵ်းဝႆႉၸွမ်းၼႂ်းၵျွင်းမုၼ်ၸဝ်ႈ ၼႂ်းဝၢၼ်ႈၵူၼ်းမိူင်း ၼႂ်းႁိူၼ်းၵူၼ်းမိူင်းၸိူဝ်းၼႆႉ ၼင်ႇႁိုဝ်ၽၢႆႇတၢင်းမိူင်းထႆးၼႆႉ တေဢမ်ႇပိုတ်းယိုဝ်းႁတ်း ပိုတ်းယိုဝ်းမိုဝ်းၼႆၼၼ်ႉၼႃႇ ၼၼ်ႉၼႃႇ။ ၵူၺ်းၵႃႈ ၶဝ်ၽၢႆႇမိူင်းထႆးၼႆႉတႄႉ ပိူၼ်ႈဢမ်ႇဝူၼ်ႉၼႆၼၼ်ႉၼႃႇ။ ၶိူင်ႈၵွင်ႈၵၢင်ႇၽၢႆႇသိုၵ်းၵမ်ႇပူးၶျႃး မီးၵႃႈလႂ်ၵေႃႈ ပိူၼ်ႈမၢင်ႉႁႂ်ႈၵၼ်ၼၼ်ႉလႃႇ။ ယဝ်ႉ ပေႃးမၢင်ႉႁႂ်ႈတၢႆ ပေႃးမၼ်းလူႉတၢႆ ပေႃးမၼ်းလႅဝ်မႃးၵေႃႈ ႁၢမ်ႈၼႄဝႃႈ ၽၢႆႇမိူင်းထႆး ပိုတ်းယိုဝ်းသႂ်ႇ ၵူၼ်းမိူင်းၶွင်ၶဝ် ပိုတ်းယိုဝ်းသႂ်ႇၵူၼ်းမိူင်း တီႈဢၼ်ဢမ်ႇၵဵဝ်ႇၶွင်ႈၶဝ် ဝႃႈၼႆ။ ၽၢႆႇဢၼ်ပႅတ်ႈလၢႆ တၢင်းဝူၼ်ႉဢၼ်တႅမ်ႇတႅမ်ႇၼႆႉ ၶိုဝ်းယူႇၽၢႆႇမိူင်းၵမ်ႇပူးၶျႃးမူတ်းယဝ်ႉဢႃႈ။ ဢၼ်ဢမ်ႇလႆႈလွင်ႈၼႃႇ။